ၵႂၢမ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၼႃႇၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးငၢမ်း ႁဝ်းၶႃႈသြႃႇတၵ်ႉၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၵႂၢမ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးငၢမ်း ႁဝ်းၶႃႈသြႃႇတၵ်ႉၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၵႂၢမ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ် ယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဢမ်ႇယူႇဢမ်ႇသဝ်း ႁႃပေႃးမဝ်းသမ်ႉၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢေႇလူ။ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း ဢမ်ႇႁၢင်ႈလီၵေႃႈႁၵ်ႉ ၵွႆႈယၢၵ်ႈၵွႆႈထုၵ်ႇတႃ။ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ။ ဢမ်ႇမီးပပ်ႉလွၵ်းမၢႆ ငိုၼ်းတူၵ်းႁၢႆဢမ်ႇႁူႉ။ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႈ။ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈဝႃႈ တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးၼႆလႄႈ လႆႈပဵၼ်သႅင်ၾႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၾႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ႁႂ်ႈမီးတၢင်းႁတ်းႁၢၼ် မေႃပွင်ၵၢၼ်ႁႃလဵင်ႉတွင်ႉ မေႃယူႇလူၺ်ႈပီႈလႄႈၼွင်ႉ ယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း ၼင်ႇႁိုဝ်တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸမ်ႉ ၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင် ပီႈၼွင်ႉတႆးၼင်ႇၵၼ် လႆႈဢဝ်သႅင်ၾႆးမဵတ်ႉတႃႇတြႃး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼႆၶႃႈလႄႈ။ ပေႃးလႆႈႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇၶိုၼ်ႈ 8 ၶမ်ႈ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ ၶတ်းၸႂ်ၵဵဝ်ႇၸႃးၶႃႈ။ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇ ၵွပ်ႈပိူဝ်ႈႁဝ်းယူႇၼႂ်းလူၵ်ႈၶွင်လေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ၶတ်းၸႂ်ၵဵဝ်ႇၸႃး တႃဝုၼ်ႇပုၼ်ႈၽွၼ်း တေလႆႈပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ တေႃႇဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပီႈလႄႈၼွင်ႉ ၼွင်ႉလႄႈပီႈ တေႃႇၵၼ်ၵေႃႈယဝ်ႉ တႆးၵေႃႉတႆးသေ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီတေႃႇၵၼ် ၸၢတ်ႈဢွၼ်လႄႈပၢၼ်ဢွၼ် ပီလႂ် လိူၼ်လႂ် ဝူင်ႈဝၼ်းလႂ် ၶိင်ႇၼႃႇလီႇ ၵွင်မွင်းယၢမ်းလႂ် ၸႂ်တီႈလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ၵေႃႈလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈတီႈသၢၼ်ၶတ်း တၢင်းလီတၢင်းမျၢတ်ႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ တေပဵၼ်ပုၼ်ႈၽွၼ်းလီ လႆႈၶႂၢင်ႉၽႃႈတေႃႇၵၼ်ၼႆၵေႃႈ သဵၼ်ႈတၢင်းပဵၼ်ယူႇႁဝ်း တေလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉၶႂၢင်ႉၽႃႈ တေႃႇၵၼ်သေလႄႈ ႁႂ်ႈႁဝ်းၶႃႈၼၼ်ႉ လႆႈပႆၼႂ်းသဵၼ်ႈတၢင်း တီႈမၼ်းပဵၼ်မႁႃႇမဵတ်ႉတႃႇယႂ်ႇလူင် မိူင်းၶူင်းၵၢင်ႁဝ်း တေလႆႈႁပ်ႉၶၢမ်ႇတုင်းသုင်းသွင်ႇ ဢဝ်ဢေႃးဝႃႇတတြႃး ၵဵဝ်ႇၸႃႉ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈဢဝ်တၢင်းလႅင်းပၢင်ႇဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၺ်ႇၸသီႇလႁႃႈပႃး ၸွမ်းၵၼ်ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူႈၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ တေပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ္မာသမ္ဗုဒ္ဓဿ။ နမေႃး တဿ ၽၵဝတေႃး ဢရႁတေႃး သမ္မာသမ္ဗုဒ္ဓဿ။ နမေႃး တဿ ၽၵဝတေႃး ဢရႁတေႃး သမ္မာသမ္ဗုဒ္ဓဿ။ ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သံဃံ သရဏံ ဂစ္ဆာမိ။ အာမ ဗန္တေ။ ပႃႇၼႃႇတိပႃႇတႃႇ ဝေႇရမၼီႇ သိက္ခာပဒံ သမာႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိက္ခာပဒံ သမာႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိက္ခာပဒံ သမာႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိက္ခာပဒံ သမာႇတိယႃႇမိ။ သုရႃႇမေႇရယမၸ်ႉၸပမႃႇတထၼႃႇ ဝေႇရမၼီႇ သိက္ခာပဒံ သမာႇတိယႃႇမိ။ အာမ ဗန္တေ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸိမ်ႇမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ တီႈယူႇၼႂ်းမိူင်းလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉပၼ်တၢင်းဢယေးယႂ်ႇ တၢင်းၵျၢင်ႉလီၵမ်လီ တၢင်းတုၵ်ႉၶုၼ် တၢင်းၵူႈၶုၼ်ဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်း လႆႈႁဵတ်းဝႆႉထႃႈ ဢမ်ႇဝႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၵုသူဝ်ႇလႄႈ ဢၵုသူဝ်ႇ တၵ်းတေလႆႈၸႂ်ႉၸၢမ်ႇ လႆႈႁပ်ႉၶၢမ်ႇလႆႈ ၵူႈၸၢတ်ႈၵူႈပၢၼ်ၶႃႈ။ လုၵ်ႈလၢၼ်ပီႈၼွင်ႉတႆး ထိုင်လႆႈၼပ်ႉယမ်ပုတ်ႉထသႃႇသၼႃႇၵၼ်ၶႃႈ။ ၵွႆးၼႃႇဝႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁၢင်ႈလီလီလဝ်းလဝ်း ၸႂ်ႉၸၢမ်ႇလႆႈ ၼႂ်းၵၢပ်ႈပၢၼ်ၵူၼ်းႁဝ်း ၽၢႆႇလႂ်ၽၢႆႇၼိုင်ႈ လႆႈလူမ်ႉႁၢႆတၢႆပႅတ်ႈဢွၼ်တၢင်း ၵမ်းလိုၼ်းသုတ်းၵေႃႈ တေယဵၼ်းပဵၼ်ၶွင်ပိူၼ်ႈၵႂႃႇ။ ပေႃးၸိူင်ႉၼင်ႇၼၼ် ဢုၵ်ႉၸႃႇပိၵ်ႉၸေး ၽူဝ်မေး ၸႂ်ႉလႆႈၸၢမ်ႇလႆႈ ၼႂ်းမိူင်းၵူၼ်း ၵႃႈၼၼ်ႉၵူၺ်းၶႃႈ။ သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈလႆႈမီးၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈသၢင်ႈပွင်ဝႆႉ ႁႂ်ႈပီႈၼွင်ႉတႆး မီးသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ပဵၼ်ၵူၼ်းလၼ်ႇၵၼ်ႇ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းတႃယေး ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 24 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး မိူဝ်ႈၼႆႉၶႃႈ။ ယဝ်ႉၵေႃႈ ပၢႆပေႃးလိူၼ် 6 ၶႃႈ ပဵၼ်လိူၼ်ၵူပ်ႉ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ဝၼ်းပုတ်ႉ ႁူမ်ႈလူၺ်ႈပွၵ်ႈတေႃႇႁူး ၵၢင်ဝၼ်းလႄႈၵၢင်ၶိုၼ်း ယႃႇႁူႉ။ ႁဝ်းၶႃႈပဵၼ်ၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 6 ၸွင်ႇလႆႈ လီၵူဝ်းၵႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တဵမ်ဝဝ်းတဵမ်မွင် တူၵ်းထွင်ႈယူႇဢယွႆႇၵႃႈႁိုဝ်ၵေႃႈ တေယူႇလီမၢၵ်ႈမီးၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃး မိူဝ်ႈၼႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆႈ ပႅၵ်ႇသမ်ႉဝႃႈပဵၼ်ဝၼ်းသိၼ်ဝၼ်းၽြႃး ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၶႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ၵမ်းလႆႈလူမ်ႉႁၢႆတၢႆပႅတ်ႈၵၼ် လူႉႁၢႆတၢႆပႅတ်ႈၵၼ် ဢမ်ႇယူႇလီ ၸႃႉၸိူဝ်းၼႆႉ မိူဝ်ႈၼႆႉ လွင်ႈၶၢႆႉတီႈယူႇတီႈၵိၼ် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း။ မိူဝ်ႈၼႆႉ ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း ဢၢပ်ႇဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေလႆႈတူၵ်းတၢင်းလူႉသုမ်းဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ပႅတ်ႈ ဢမ်ႇမႅတ်ႈ ဢမ်ႇမၢၼ်ႇ ဢမ်ႇလီ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၵိဝ်ႇၸႃႉ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတေလႆႈၵူဝ်းၵႂႆႇတႆႈ တႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ၵူဝ်းၵႂႆႇ ၽႂ်ၸပ်းတဵၼ်းတႆႈလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းထီႉ 30 ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းၽိတ်ႈၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ လိူၼ် 6 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉၼႃႇ ၵဵဝ်ႇၸႃႉၵူဝ်းၵႂႆႇတႆႈပၼ်ၶႃႈ။ လုၵ်ႈလၢင်းတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၶိုၼ်း လႄႇၵၢင် ဢမ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်း ၼွၼ်းသမ်ႉလႄႇ ပေႃးပိူၼ်ႈတႄႇ မၼ်းသမ်ႉယႃႉ ပေႃးပိူၼ်ႈၵျႃႉ မၼ်းသမ်ႉၼႄး ပေႃးပိူၼ်ႈမီးၽူဝ်မီးမေး သမ်ႉမီးၸႂ်ၶႂ်ႈၵူတ်ႉယႃႉတဝ်ႈၵဝ်း ႁႂ်ႈၼႃႈႁိူၼ်းပႃႇယေးပိူၼ်ႈ တႅၵ်ႇယႃႈယုင်ႈယၢႆႈ ၸႃႉၸိူဝ်းၼႆႉၼေႃႈ။ တၢင်းၶႅၼ်ႇလူင်ႉလႅၼ်ႇႁဝ်း သိၼ် သမႃႇထိ ပိင်ႇၺႃႇ တၢင်းႁိူဝ်ႈႁိူင်းပိူင်းသႂ် တၢင်းၶုတ်းၶူၼ်ႉဝူၼ်ႉလႆႈ မၼ်းတူၵ်းယူႇၼႂ်းတၢင်းလပ်းသိင်ႇ။ လိူၼ်မူၼ်းၶႃႈ ပဵၼ်ပုၼ်ႈၽွၼ်းလီၼႃႇ ၵူဝ်းၵႂႆႇ ၽႂ်ၸပ်းတဵၼ်းတႆႈ ဢလူဝ်းလူဝ်းလူဝ်း ႁဝ်းတေၶုတ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈ။ မိူၼ်ၼင်ႇ မွင်ၵေႃႉမိူဝ်ႈပူၼ်ႉမႃး ဝူၼ်ႉၵေႃႈဢမ်ႇလႆႈ ဢမ်ႇလူဝ်ႇထၢင်ႇယႂ်ႇဢဝ်ဝႃႈ တေႁဵတ်းလႆႈ တေလၢတ်ႈလႆႈၼၼ်ႉၼေႃႈ။ မွင်ၵေႃႉ ၶေႃႈၵႂၢမ်းၶေႃႈလဵဝ်ဝႆႉ ပေႃးလႆႈပႅတ်ႈၵၼ် ပေႃးလႆႈပဵၼ်ႁၢင်ႈပဵၼ်မၢႆႈ ၵွပ်ႈသင်လႃႇ ၵွပ်ႈပိူဝ်ႈဝူၼ်ႉၼႂ်းတၢင်းတီႈလီဢမ်ႇလႆႈ ဝူၼ်ႉလႆႈၼႂ်းတၢင်းတီႈလပ်းသိင်ႇမဵဝ်းလဵဝ် မၼ်းပဵၼ်ၼင်ႇၼႆၶႃႈ။ လွင်ႈဢိတ်းလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးလႆႈမေႃးမေးၵၼ် ပေႃးလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ် ပုၵ်ႉၸေႃႇၵူဝ်းၵႂႆႇတႆႈၵေႃႈ ၼင်ႇႁိုဝ် တၢင်းႁိူဝ်ႈႁိူင်းပိူင်းသႂ်ၼၼ်ႉ မၼ်းပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵၢမ်ႇႁဝ်းယဝ်ႉ။ ၽူဝ်မၼ်းလႃႇမႃး ၵျၢမ်းမႃး မေးမၼ်းၵေႃႈ ႁူႉၸၵ်းယိူၼ်ႉၵၼ်ႈ ၵွပ်ႈပိူဝ်ႈမၼ်းမီးတၢင်းႁိူဝ်ႈႁိူင်းပိူင်းသႂ်။ မေးမၼ်းလႃႇမႃး ႁဵတ်းၶီႈတွၵ်ႇၶီႈတမ် တိုပ်ႉတိုပ်ႉၽၢင်းၽၢင်း ၽူဝ်မၼ်းၵေႃႈယိူၼ်ႉလႆႈ။ ၵွပ်ႈၼႆ ၵွပ်ႈဢီႈသင်ၼေႃႈ ပဵၼ်ဝူတ်ႈပဵၼ်ၵၢမ်ႇၼေႃႈ။ ၵဝ်တေဢဝ်တၢင်းႁိူဝ်ႈႁိူင်းပိူင်းသႂ် ထွင်ႇပၼ်မၼ်းၵႂႃႇ ႁႂ်ႈမၼ်းယႃႇပေလႆႈတူၵ်းယူႇၼႂ်းတၢင်းလပ်းသိင်ႇၼၼ်ႉယဝ်ႉ။ ပီႈၼွင်ႉႁဝ်းၶႃႈ မၼေႃးၵၢမ်ႇမူတ်းသႂ်လူး ၵွပ်ႈပိူဝ်ႈၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈၵူဝ်းၵႂႆႇတႆႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ၵေႃႉၼိုင်ႈ မၼ်းလႅဝ်းမႃးၼႆၵေႃႈ တေဢဝ်ၵွင်ႈႁႆႈမၼ်းၵမ်းလဵဝ် ၼၼ်ႉၼႃႇ ၸႃႉၸိူဝ်းၼႆႉ လပ်းသိင်ႇမႃးၵေႃႈ လပ်းသိင်ႇၵႂႃႇ ၵမ်းလိုၼ်းသုတ်းမႃးၵေႃႈ ၼၼ်ႉၼေႃႈ ထိုင်လႆႈပဵၼ်ႁၢင်ႈပဵၼ်မၢႆႈၵၼ်ၶႃႈ။ လႆႈတႅၵ်ႇလႆႈယၢႆႈပေႃႈမႄႈ လႆႈၽၢၼ်ႇလုၵ်ႈၽၢၼ်ႇလၢၼ် လုၵ်ႈလၢၼ် ပေႃးလႆႈၽၢၼ်ႇပေႃႈၽၢၼ်ႇမႄႈ ၽၢၼ်ႇပူႇၽၢၼ်ႇၼၢႆး ယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး မိူဝ်ႈပူၼ်ႉမႃးပဵၼ်ၼင်ႇၼၼ်ၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ် ပိူၼ်ႈလႆႈၵူဝ်းၵႂႆႇတႆႈၵၼ် ပိူၼ်ႈၵေႃႈၸႂ်ႉတၢင်းဝီႇရိယ ၵေႃႈမၼ်းပဵၼ်တၢင်းတီႈလီ ပိူၼ်ႈၸႂ်ႉမီးတၢင်းၶၼ်ႇထီႇ ႁူႉၸၵ်းယိူၼ်ႉၵၼ်ႈတေႃႇၵၼ် တင်းၽူဝ်တင်းမေး တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်လူးၼေႃႈ။ ဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂႆႇတႆႈ ပုၵ်ႉၸေႃႇလႆႈ တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈႁၢင်လူင် တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶဝ် တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတီႈမေႃႇ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တီႈသႅင်ႇၵႃႇၽီႇ တီႈၵျွင်းၸွမ်တွင်း ဢမ်ႇလႆႈၽိတ်းပၢင်း ၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶဝ် တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ် ပုၵ်ႈၸေႃႇတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ပီႈၼွင်ႉတၢင်းၵွင်းမုင်ႈမိူင်းၶႃႈ မႃးပုၵ်ႈၸေႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ မႃးပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃလႆႈၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွင်ဝႅင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉ တိူဝ်ပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ ပိူၼ်ႈတေလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပေႃးၵဵဝ်ႇပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း လွင်ႈသီမၼ်းပဵၼ်ၵိရိယႃႇပုၼ်ႈဢယေးယႂ်ႇ ၼႂ်းၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်းၶႃႈ။ မိူၼ်ၼင်ႇႁဝ်းႁဵတ်းၶဝ်ႈႁဵတ်းၽၵ်းၼႆႉ ဢမ်ႇမီးၵိရိယႃႇ ဢမ်ႇလႆႈမိူတ်ႇမီႇၵီႈၼမ်ႉမၼ်း ၽွင်ဝၢၼ်ဝႃႈ ၵိူဝ်ဝႃႈ ထူဝ်ႇၼဝ်ႈဝႃႈ မၼ်းမီးဢယႃႇၸႃႇ။ ပၢၼ်ပဵၼ်ၵူၼ်းၵေႃႈမိူၼ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈၼုင်ႈၶူဝ်းလဵင်းၶူဝ်းဝႆ မိူၼ်ၼင်ႇပိူၼ်ႈလီလီၼႄႇ ဢမ်ႇလႆႈၵိၼ်လႆႈယမ်ႉ ဢမ်ႇလႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈလႄႇပွႆးလႄႇလၢမ်းမိူၼ်ပိူၼ်ႈ။ ဢယႃႇၸႃႇတၢင်းပဵၼ်ၵူၼ်းၵေႃႈဢမ်ႇႁူႉၶႃႈ။ ပိူၼ်ႈၵႂႃႇၼႂ်းပွႆး ဢလူဝ်း ပိူၼ်ႈႁၢင်ႈလီ ပိူၼ်ႈလႅပ်ႈလဝ်း ပိူၼ်ႈလႆႈမူၼ်ႈလႆႈပျေႃႇ ပိူၼ်ႈလႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆၵၼ် ၼၼ်ႉ ပိူၼ်ႈၸင်ႇၵွႆႈႁွင်ႉဝႃႈ ဢယႃႇၸႃႇ ၼႂ်းၵၢမ်ႇၸတႃႇတၢင်းပဵၼ်ၵူၼ်းလူး။ မၢင်ၵေႃႉယူႇတီႈႁိူၼ်းလၢႆလၢႆ ၵိူတ်ႇတီႈႁိူၼ်း ယူႇတီႈႁိူၼ်း ထဝ်ႈတီႈႁိူၼ်း တၢႆတီႈႁိူၼ်းၼၼ်ႉၼေႃႈ ဢမ်ႇလႆႈၵႂႃႇတၢင်းလႂ် ဢမ်ႇလႆႈႁၼ်ဝႃႈ တၢင်းၼၼ်ႉပိူၼ်ႈမီးသင်ၵၼ်ၼၼ်ႉ မီးဢယႃႇၸႃႇတၢင်းပဵၼ်ၵူၼ်းလူးၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵူၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈဢေႃႈ။ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ် သီၼမ်ႉထၢၼ်ႇၼမ်ႉသၵ်ႉၵျႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်သွင်ႇၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ယဝ်ႉၵေႃႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်သွင်ႇၸႂ် သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် မီးႁိူၼ်းၼေႃႈ ပေႃႈၸေးလေး ၶႅမ်ႉၼႃႇဝႃႈ ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇ ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ပိူၼ်ႈပုၵ်ႉၸေႃႇမႃး လႆႈ 10 ပီပၢႆဢေႃႈၶႃႈ။ မိူဝ်ႈလဵဝ်ၵႂႃႇပုၵ်ႉၸေႃႇတီႈမႄႈတႅင်ၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃးၶႃႈဢေႃႈ။ တီႈဢၼ်ၼႆႉၶႃႈ ဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇ ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်းၶႃႈ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပုၵ်ႉၸေႃႇၵူဝ်းၵႆႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပိုတ်ႇၽုၺ်ႇပၼ်ၶႃႈ သြႃႇသမႃးၸဝ်ႈႁဝ်းၶႃႈလႄႈ ပေႃႈထဝ်ႈမႄႈထဝ်ႈၶႃႈ ၼွင်ႉယိင်းၼွင်ႉၸၢႆး ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၶႃႈ ၸူဝ်းၵၼ်တုၵ်းယွၼ်း ၶႂ်ႈယိၼ်းမင်ႇၵထႃႉ ၸဝ်ႈၵၢင်းသိူဝ် ပဵၼ်ၼင်ႇႁိုဝ်ၶႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလိုမ်းၵၼ်ၶႃႈ။ တီႈပိူၼ်ႈတွၵ်ႇဝႆႉ လၢႆသိပ်းပီ ပဵၼ်ပၢၵ်ႇပီပူၼ်ႉမႃးယဝ်ႉ ယွၼ်းဢၼ်ၼႆႉၶႃႈ ပိုတ်ႇၽုၺ်ႇပၼ်သေလႄႈ တီႉဢဝ်တွင်းဢဝ်ၶႃႈ မင်ႇၵထႃႉ ၸဝ်ႈၵၢင်းသိူဝ် ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းလႄႈ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉႁိုဝ်ၼႆ သႃႇသၼႃႇတူၵ်းၶိုင်ႈၵၢင်ၼႆ မိူဝ်ႈလဵဝ် 2500 ပၢႆၼႆႉ ၶိုင်ႈၵၢင်လိူဝ်မႃးယဝ်ႉ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်းဢႃႈ။ ၵူၼ်းဢမ်ႇႁူဝ်ဢမ်ႇႁၢင်ၼႆႉ ႁဵတ်းသင်ၵေႃႈ လႆႈမေးလဝ်း။ ၵူၼ်းဢမ်ႇႁူဝ်ဢမ်ႇႁၢင် မဵဝ်းႁိုဝ်တႄႉၵေႃႈ ႁဝ်းဢမ်ႇႁူႉၵၼ်ၼႃႇ။ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉၼၼ်။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်း၊ ၵူၼ်းၶီႈမဝ်းပဵၼ်ၶုၼ်ဝႃႈ။ ၵူၼ်းၶီႈမဝ်းပဵၼ်သင် ပဵၼ်ၶုၼ်ဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၶီႈမဝ်းလၢႆလၢႆဝႃႈၼႆ။ ဢၼ်ႁဵတ်းၶုၼ်မိူဝ်ႈလဵဝ်ၼႆႉ ပဵၼ်ၵူၼ်းဢီႈသင်ၵေႃႈ ၵူၼ်းၶီႈမဝ်းလၢႆလၢႆဝႃႈ ၸဝ်ႈၵၢင်းသိူဝ်ဝႃႈ။ ၸဝ်ႈဝႃႈ ဢမ်ႇတၼ်းၼႆ ၸဝ်ႈၵၢင်းသိူဝ်ဝႃႈ မဝ်းသင်လႃႇ၊ မဝ်းငိုၼ်း မဝ်းၶမ်း မဝ်းဢႃႇၼႃႇဢမ်းၼၢတ်ႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းၶီႈမဝ်းပဵၼ်ၶုၼ်၊ ၵူၼ်းမီးမုၼ်တုၵ်ႉၶဝႃႈ၊ ၵူၼ်းမီးမုၼ်ႁဵတ်းသင်ၵေႃႈ တုၵ်ႉၶ။ ႁဵတ်းႁိုဝ်လႄႈ သမ်ႉဝႃႈ ၵူၼ်းမီးမုၼ်တုၵ်ႉၶလႃႇၼႆ ႁဝ်းမႃးတူၺ်း မုၼ်ၸဝ်ႈမုၼ်ၸၢင်းၶဝ် ၸိူဝ်းဢၼ်ႁေႃးဝႃႈ ပေႃးၵႃႉလဝ်ႈၼႆႉ မၼ်းၵျႃႉၼႃႇ၊ ပေႃးၵႃႉယႃႈၼႆႉ မၼ်းၶႅမ်ႉၼႃႇ၊ ပေႃးၵိၼ်လဝ်ႈၼႆႉ မၼ်းၵျေႃႇၼႃႇ၊ ပေႃးသူႇယႃႈၼႆႉ မၼ်းၶိုၵ်ႉၼႃႇၼႆ ဢၼ်ႁေႃးပၼ်တၵႃႇႁဝ်းၶဝ် ၸွင်ႇမီးဢႃႈ။ မီး။ ပေႃးၵႃႉလဝ်ႈၵႃႉယႃႈၼႆႉ ၵူၼ်းႁဝ်း မိူၼ်ႁဝ်းဢဝ်တူၼ်ႈ မိူၼ်ႁဝ်းဢဝ်ၼမ်ႉဢၼ်မီးၵွင်ႉမီးငူၼ်ႉလူင်းၵႂႃႇ ႁူတ်းပၼ်တူၼ်ႈမွၵ်ႇ ပိူၼ်ႈႁေႃးပၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းၵိၼ်လဝ်ႈသူႇယႃႈၼႆႉ မၼ်းမီးဢပျတ်ႈတၢင်းၽိတ်းၸိူင်ႉၼႆ ပိူၼ်ႈႁေႃးပၼ်ၸိူင်ႉၼႆလူး။ ၵမ်းၼႆႉ ၵူၼ်းဢၼ်ၵႃႉဢၼ်ၶၢႆ ၵူၼ်းဢၼ်ၵိၼ်ၼၼ်ႉ မၼ်းၸိူဝ်းၼၼ်ႉ ထၢမ်ဝႃႈ မုၼ်ၸဝ်ႈၼႆႉ ၵဝ်မိူဝ်းလူႇမၼ်းဢူဝ်ႈ ၵေႃႈမၼ်းတိုၵ်ႉမႃးႁေႃးလၢတ်ႈၶိတ်ႉလၢတ်ႈပၢႆႇၵဝ်မႂ်း သမ်ႉမႃးယူႇၵႆၵႆ ဢဝ်မၢၵ်ႇၵၢင်ႇႁမ်ႉၸူးၵျွင်းၵေႃႈမႃး မၢင်ၵျွင်း မၢင်ၵျွင်းမႃး ပိူၼ်ႈပေႃးဢမ်ႇႁတ်းႁေႃးၵေႃႈမီးၼၼ်ႉၼႃႇ။ ၼေႃႈ ၵူၼ်းမီးမုၼ်တုၵ်ႉၶ ပေႃးၵႂႃႇႁေႃးမႅၼ်ႈ ဢၼ်ၶဝ်ႁဵတ်းမိူဝ်ႈၼႆႉတႄႉ ၶဝ်တိုၼ်းဝႃႈ မုၼ်ၸဝ်ႈဢမ်ႇလီ ၼႆဝႃႈၼႆၼႃႇ။ ၵူၼ်းမီးမုၼ်တုၵ်ႉၶၼႆႉၵေႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၵူၼ်းႁဵတ်းၵျႃႉသမ်ႉၽၢၼ်ဝႃႈ၊ ၵူၼ်းႁဵတ်းၵျႃႉသမ်ႉႁဵတ်းသင်၊ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆႉ ၸိူင်ႉႁိုဝ်လႃႇ။ မိူၼ်ၸိူင်ႉၼင်ႇ ႁဝ်းၶႂ်ႈမီးငိုၼ်း ပိူၼ်ႈပဵၼ်သထေးလူင် ၵႂႃႇပႅၼ်မိုဝ်းႁေယွၼ်း ပၼ်ႁဝ်းၶႃႈႁေ 400-500 သႅၼ်လူး ၸွင်ႇပိူၼ်ႈတေပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈငိုၼ်းပိူၼ်ႈၵေႃႈ တေလႆႈႁဵတ်းသင်၊ တေလႆႈႁဵတ်းၵၢၼ်ပိူၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဵတ်းၵၢၼ်ပိူၼ်ႈ မီးငိုၼ်းမႃးယဝ်ႉ ၶႂ်ႈလႆႈၵႃးၼႆ ႁဝ်းၵႂႃႇတူၺ်းၼႂ်းမိူင်းထႆး ၵႃးပိူၼ်ႈတမ်းၶၢႆဝႆႉဢႃႈ ၼမ်ဝႃႈၼမ် တူၺ်းသၢႆတႃပေႃးဢမ်ႇသုတ်း ဢလူဝ်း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  တင်းၵၼ်ၼႆၼႆႉ ဢမ်ႇသိုဝ်ႉၵေႃႈလႆႈ ပၼ်ႁဝ်းယွၼ်းမိူဝ်းၶီႇႁေလမ်ႉလူး ၸွင်ႇပိူၼ်ႈပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈၵႃးပိူၼ်ႈၵေႃႈ တေလႆႈဢွၵ်ႇငိုၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ငိုၼ်းၵေႃႈမီး ၵႃးၵေႃႈမီးယဝ်ႉ ၼင်ႇႁိုဝ်ငိုၼ်းႁဝ်းတေတိူဝ်းလိူဝ်မႃးထႅင်ႈ ႁဝ်းလူဝ်ႇၵႂႃႇႁႃၵႃႉဝၢၼ်ႈတႂ်ႈမိူင်းၼိူဝ် ဢဝ်ငိုၼ်းႁဝ်းႁေၵႂႃႇသိုဝ်ႉၵုၼ်ႇႁေ တၢင်ႇသႂ်ႇၼႂ်းၵႃးႁဝ်းတဵမ်ပိၵ်ႉ တေၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ်ၵမ်းၼႆႉ ပေႃးဢွၵ်ႇဝဵင်းဢွၵ်ႇဝၢၼ်ႈၵႂႃႇ ပေႃးၼႆ ၵႂႃႇၺႃးသင်ၼႆ ၵႂႃႇၺႃးဢၼ်ၶဝ်ပႂ်ႉမဵတ်းၵိၼ်ငိုၼ်းၼၼ်ႉၼႃႇ ၸွင်ႇယၢမ်ႈႁၼ်ၼႃႇ။ ဢူဝ်း ၵႃးမႂ်းတၢင်ႇၼမ်ၼႃႇ ဢႃးလႃး ဢဝ်မႃးလၢႆမိုၼ်ႇ ပေႃးမႃးပၼ်ႁဝ်းၵႃႈၼႆႉၵႃႈၼႆႉ ႁဝ်းဢမ်ႇပၼ်ၵႃးမႂ်းၵႂႃႇ။ ပိူၼ်ႈဝႃႈ ဢလူဝ်း ပေႃးပၼ်သူၵႃႈၼႆႉ ၼမ်ႉမႅတ်ႈမၼ်းၵိုတ်းသင် ႁဝ်းယွၼ်းပၼ်ၵႃႈၼႆႉၶႃႈ သမ်ႉဝႃႈ မၢၵ်ႇၵႆႉၵူႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇဝႃႈ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆႉၵေႃႈ ၸွင်ႇမႅၼ်ႈ။ ၵူၼ်းႁဵတ်းၵၢၼ်သမ်ႉမီးဝႃႈ၊ ၵူၼ်းႁဵတ်းၵၢၼ်သမ်ႉႁဵတ်းသင်၊ ၵူၼ်းႁဵတ်းၵၢၼ်သမ်ႉမီးၼႆႉ ၸိူင်ႉႁိုဝ်လႃႇ။ ပေႃးဢမ်ႇမီးငိုၼ်းမႃး ပေႃးၼႆ ၶဝ်မႃးႁၢင်ႈၶိူင်ႈႁေ ၼုင်ႈၶူဝ်းၶဝ်ႁေ ၵႂႃႇပႂ်ႉၸွမ်းတၢင်းဢႃႈ။ ႁၼ်ပိူၼ်ႈၶီႇလူတ်ႉၶိူင်ႈမႃး ဢမ်ႇပႃးမၢၵ်ႇႁူဝ် ပေႃးၼႆ ပဝ်ႇပရိတ်ႉ ဢၢႆႈ ဢဝ်မႃး ႁဵတ်းၼႆဝႃႈၼႆ။ ၸွင်ႇမီးႁႃႉ ဢမ်ႇမီး။ ၸဝ်ႈၵၢင်းသိူဝ်ဝႃႈၵေႃႈ ဢၼ်ၵွၼ်ႇၼႆႉၵေႃႈ ၽႂ်ဝႃႈ ၵူၼ်းႁဵတ်းၵၢၼ်သမ်ႉမီး၊ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈဝႃႈ။ ၵႃႈၶႂ်ႈမေႃလၢတ်ႈၵႂၢမ်းဢႃႈ ၽွင်းၼၼ်ႉၼႆႉ ပေႃးဢမ်ႇပႆႇပၼ်ငိုၼ်းၶဝ် တိုၼ်းဝႃႈ ၵႂၢမ်းႁဝ်းၼႆႉ မၼ်းဝၢၼ်ႁူၼႆဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈ။ ဢၢႆႈငိူဝ်ႈသိူၼ်ႈပဵၼ်လီဝႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈပဵၼ်လီၼႆႉ ၸိူင်ႉႁိုဝ်လႃႇၼႆ ၶဝ်မႃးပၼ်ၶၢႆယႃႈၵေႃႈၶၢႆ၊ ၶဝ်မႃးပၼ်ၶၢႆလဝ်ႈၵေႃႈၶၢႆ၊ ၶဝ်ႁႂ်ႈႁဝ်းပေႉၵိၼ် ၵူၼ်းႁဝ်းၵေႃႈ ႁဝ်းပေႉၵိၼ်ႁေ။ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၵေႃႉၼၼ်ႉ ၼႃႈႁိူၼ်းဢၼ်ၼၼ်ႉ ၶဝ်တိုၼ်းႁဵတ်းသင် ပၼ်သႃႇၸႂ် ပၼ်သိူဝ်းၸႂ် ပၼ်ၵတ်းယဵၼ်ၸႂ် ဢူဝ်ႇပႅၼ်ႇၵမ်းလဵဝ် ၾရီးၵမ်းလဵဝ် ဢၼ်ၼႆႉၼႃႇ။ တႄႉဝႃႈ ႁဝ်းမႃးတူၺ်းမိူဝ်ႈလဵဝ်ၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ၊ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈဢႃႈ။ ဢၢႆႈငိူဝ်ႈသိူၼ်ႈပဵၼ်လီ၊ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇဝႃႈ၊ ဢမ်ႇၵူဝ်ၾႃႉၽီႁင်းမိူဝ်ႈလဵဝ်။ ၵၢင်ၶမ်ႈၵၢင်ၶိုၼ်းၶဝ်ၵႂႃႇ၊ ၶဝ်မိူဝ်ႈၶဝ်ၵႂႃႇၵၢင်ဝၼ်း မၼ်းၵႂႃႇလွတ်ႈလႅဝ်းလူး။ ဢၼ်ပိူၼ်ႈၵႃႉၶိူင်ႈၵႃႉယႃႈၼႆႉၼႃႇ မၼ်းၵႃႈတေလႆႈၵႂႃႇၵၢင်ၶမ်ႈၵၢင်ၶိုၼ်းၼၼ်ႉၼႃႇ။ ၸွင်ႇမီးႁႃႉ ဢမ်ႇမီး။ ဢမ်ႇၵူဝ်ၾႃႉၵူဝ်ၽီႁင်း ၵႂႃႇတႄႉတႄႉၵေႃႈ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇ။ ၽူႈဢုပ်ႉပိူင်ႇလႅၼ်ငိုၼ်းၼႆဝႃႈ။ ၽူႈဢုပ်ႉပိူင်ႇႁဵတ်းသင် လႅၼ်ငိုၼ်းဝႃႈ။ ပေႃးပိူၼ်ႈဝႃႈ ၼႃႈဝၢၼ်ႈသူၼႆႉ တူၵ်းၼိုင်ႈႁိူၼ်းၵႃႈၼႆႉဢေႃႈၼႆ ပိူၼ်ႈဝႃႈ 5,000 ၶဝ်ၵေႃႈ ပတ်းႁေ 6,000 ၵေႃႈမႃး မဵဝ်းၼၼ်ႉဝႃႈ။ ၸိုဝ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉၼႆၵေႃႈ ၸဝ်ႈၵၢင်းသိူဝ်ဝႃႈဝႆႉလူး။ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းဝႃႈ။ ၵၢင်ဝၼ်းဢဝ်ႁဵတ်းသင် ႁဵတ်းသင်လႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႃႇ ၼႆ ဝူၼ်ႉတူၺ်းလႄႈ ၵူၼ်းဢဵၼ်ၵေႃႉသြႃႇမႃႉၶဝ်ၼႆႉ ၶဝ်ဢမ်ႇၼွၼ်း။ ၸွင်ႇၼွၼ်းၼႃႇ ၼွၼ်းလူင်။ ၵၢင်ၶမ်ႈၵၢင်ၶိုၼ်းမႃး ပေႃးဝႃႈၶဝ်မႃးၵိၼ်ယႃႈမႃႉၶဝ် ပေႃးၼႆ မီးတႃၼွၼ်းယဝ်ႉၼႃႇ ၵမ်းၼႆႉ မီးတႃၼွၼ်း ပေႃးၼႆ ၵၢင်ၶမ်ႈၼႆႉ ဢမ်ႇၶႂ်ႈၼွၼ်း ၵမ်းၵႂႃႇႁႃလႄႇ ၵလိုၵ်ႉၵလႃႉ တၢင်းတၢင်းႁေ ၵမ်းၵႂႃႇႁႃတေႃႇ ၵႂႃႇႁႃလွင်းႁေ ႁဵတ်းၼႆ ႁူဝ် ၽႃႉပၢင်ႇမိူင်းလႅင်းမႃးယဝ်ႉ ၵမ်းၼႆႉ မႃႉတၢႆယဝ်ႉၼႃႇ။ ပေႃးမႃႉတၢႆ ၵမ်းၼႆႉ ငဝ် ငဝ် ငဝ်ၼႃႇ ႁဵတ်းၵႆႇၵႃႇလႃႉ ငဝ် ၵမ်းၼႆႉလႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႆ ၵၢင်ဝၼ်းမၼ်းၼွၼ်းပႅတ်ႈ တင်းဝၼ်းတင်းဝၼ်း ၸွင်ႇမီးဢမ်ႇမီး။ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်း။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈဝႃႈ။ ႁဵတ်းႁိုဝ်လႄႈဝႃႈ မၢပ်ႇဢဝ်ငိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈလႃႇၼႆ မၢင်ၸိူဝ်းၼႆႉ ပိူၼ်ႈလႅၼ် ပိူၼ်ႈမႃးႁဵတ်းသူႉၸေးႁေ ပိူၼ်ႈလႅၼ်ၵႂႃႇ လၢႆႁဵင်သႅၼ် လၢႆပၢၵ်ႇသႅၼ် ဢမ်ႇမီးဢႃႈ။ မၢင်ၸိူဝ်းႁမ်ႉ ဢွင်ႈတီႈလိၼ်ႁဝ်းယႃႇယႃႇ ပိူၼ်ႈမႃးဢဝ်ၵႂႃႇပိူင်ပိူင် ဢမ်ႇမီးဢႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈၼႆႉၵေႃႈ ၸွင်ႇယၢမ်ႈႁၼ် ၸွင်ႇမႅၼ်ႈ။ ၸဝ်ႈၵၢင်းသိူဝ်ဝႃႈ မၼ်းမႅၼ်ႈၼႃႇၼေႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈၼႆႉ ၸိူင်ႉႁိုဝ်လႃႇ မၼ်းဢမ်ႇႁူႉ။ လုၵ်ႈဝၢၼ်ႈၵူၼ်းသူၼ်မၼ်း ပိူၼ်ႈပေႉၵိၼ်ၸိူင်ႉႁိုဝ် ပိူၼ်ႈလူလၢႆဢဝ်တၢႆၸိူင်ႉႁိုဝ် မၼ်းဢမ်ႇႁူႉ။ ၵေႃႈယဝ်ႉလႄႈ ၵၢမ်ႇၶဝ် သင်ၵေႃႈၼႄးသႂ်ႇၵၢမ်ႇ သင်ၵေႃႈၼႄးသႂ်ႇၵၢမ်ႇႁႂ်ႈၼႆႉ တႃႇတေပူၼ်ႉလႆႈၼႆႉ မေႃၵႅမ်ႇ။ ၵွပ်ႈပိူဝ်ႈၼႆ မဵဝ်းၼႆႉၵေႃႈ မေႃၸၢင်ႈမီးႁႃႉ မေႃၸၢင်ႈမီးဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ မဵဝ်းၼႆႉၵေႃႈ မေႃၸၢင်ႈမီး။ ၵမ်းၼႆႉ ႁမ်ႉဝႃႈႁိုဝ် ထႅင်ႈၶေႃႈၼိုင်ႈ ၵၢပ်ႈၵူၼ်းထဝ်ႈပဵၼ်တပႄးဝႃႈ။ ၵၢပ်ႈၵူၼ်းထဝ်ႈပဵၼ်ၼင်ႇ ၵၢပ်ႈၵူၼ်းထဝ်ႈပဵၼ်တပႄးၼႆႉ ၸိူင်ႉႁိုဝ်လႃႇ။ ဢႃႇယုဢသၢၵ်ႈပိူၼ်ႈမီးႁေ 20 ပၢႆ 30 ၵူၺ်းၵေႃႈယဝ်ႉ ပေႃးပိူၼ်ႈဢဝ်ၵွင်ႈပွတ်းဢွၼ်ႇၼဵပ်းဢႅဝ်ႁေ မႃးၶိုတ်း မႃးထၢၵ်ႇပၼ်ႁဝ်း ပိူၼ်ႈဢဝ်ၵႃႈလႆႈဝႃႈ ႁူၵ်းၵေႉသြႃႇၸီႇ ၼႆႁိုဝ်။ ၸွင်ႇမီးႁႃႉ ဢမ်ႇမီး။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵၢပ်ႈၵူၼ်းဢဝ်မေးၼမ်ဢႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ မၢင်ၸိူဝ်းၼႆႉ ဢဝ်ၼမ်တႄႉ မေးၼွႆႉၶဝ် ပေႃးဢမ်ႇတွင်းၵေႃႉဝႃႈ။ မဵဝ်းၼႆႉၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းဢဝ်မေးၼမ် ၵၢပ်ႈၵူၼ်းၸႂ်လမ်ငၢႆႈဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ ၸႂ်လမ်ငၢႆႈၼႃႇ။ ဢၼ်ၸႂ်လမ်ငၢႆႈၼႆႉ ႁဝ်းမႃးတူၺ်းၼႆ သမ်ႉဢမ်ႇၸႂ်ႈပိူၼ်ႈ သမ်ႉပဵၼ်တႆးတေႃႇတႆးဢႃႈ။ တင်းၸဝ်ႈၶဝ်ၼႆႉ မၢင်တီႈ ပေႃးဝႃႈလႆႈၽိတ်းမေႃးၵၼ် မိူဝ်ႈၼႆႉတၢႆ ပေႃးဢမ်ႇႁႃၵၼ်ၶိုၼ်းၼႃႇ။ ဢၼ်ၼႆႉ ၸွင်ႇလီပဵၼ်။ ၸဝ်ႈၵၢင်းသိူဝ်ဝႃႈၼႆႉ ၺႃးပိူၼ်ႈဢႃႈ ၺႃးႁဝ်းဢႃႈ။ ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းလႆႈပၢႆႈၼီဝႃႈ။ ၵမ်းဝႃႈဝၢၼ်ႈၼၼ်ႉလႆႈပၢႆႈ ၵမ်းဝႃႈဝဵင်းၼၼ်ႉလႆႈပၢႆႈ ၵမ်းဝႃႈမိူင်းၼၼ်ႉလႆႈပၢႆႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇဝႃႈ။ ၵၢပ်ႈၵူၼ်းႁဵတ်းသင်ၵေႃႈ ႁဵတ်းႁိုဝ်လႄႈဝႃႈ လႆႈၶီငဝ်ၵူႈၽၢႆႇလႃႇၼႆ ႁဝ်းမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ် မိူၼ်ၼင်ႇတႆးႁဝ်းၼႆလႄႈ ပေႃးႁဝ်းၵႂႃႇပႃးၽၢႆႇပႃႇတီႇႁူဝ်သိူဝ် ဢၢပ်ႈတေသိူဝ်ၽိူၵ်ႇၵေႃႈ ၸင်းႁဝ်းၵေႃႈလူလူ။ ပေႃးႁဝ်းပႃးၽၢႆႇသိူဝ်ၽိူၵ်ႇ ဢၢပ်ႈတေႁူဝ်သိူဝ်ၵေႃႈ ၸင်းႁဝ်းၵေႃႈလူလူ။ ပေႃးႁဝ်းပႃးၽၢႆႇၶဝ် ႁဝ်းၶိုၼ်းၵႂႃႇပႃးၽၢႆႇ ႁူင်းၶဝ်ႈၶဝ် ၼူၵ်ႉယုင်းၶဝ် ပေႃးၼႆ ဢၢပ်ႈၸိူဝ်းၼၼ်ႉ တေၸင်းႁဝ်းၵေႃႈလူလူ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၸူးၽၢႆႇလႂ်ၵေႃႈ ၸွင်ႇၶႅမ်ႉ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇၼႆ ၸဝ်ႈၵၢင်းသိူဝ်ဝႃႈဝႆႉ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ ၶဝ်ၸဝ်ႈၼႆႉတႄႉ သဵင်ႈၵၢမ်ႇသုတ်းမုၼ်ၵႂႃႇ ပီပွင်းမၼ်း 150 160 လိူဝ်လိူဝ်ယဝ်ႉ။ ၵူၺ်းၵႃႈဝႃႈ ၵႂၢမ်းၶဝ်ၼႆႉ မႃးမႅၼ်ႈဢၼ်မိူဝ်ႈလဵဝ်ၼႆႉဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇ ၵၢပ်ႈၵူၼ်းၸၢႆႇၶႅပ်းၸေႈဝႃႈ။ ဢၼ်ႁဝ်းၸၢႆႇမိူဝ်ႈလဵဝ်ၼႆႉ ပဵၼ်ၶႅပ်းၸေႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃး ရူႇပီႇဢိၼ်ႇတိယႃႇၼၼ်ႉ ၸွင်ႇယၢမ်ႈႁၼ်ၼေႃႈ။ ၵမ်ႈၼမ်လုၵ်ႈဢွၼ်ႇ ဢၼ်ၶိုၼ်ႈမိူဝ်ႈလဵဝ်ၼႆႉ ပေႃးမေႃၸႂ်ႉတိုဝ်း မၢင်ၸိူဝ်း တမ်ႇယၢမ်ႈႁၼ်ၵေႃႈ တေမီးယူႇ။ ႁဝ်းၸၢႆႇၼႆႉ မၼ်းပဵၼ်ၶႅပ်းၸေႈၵူၺ်းလူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃးၵႂႃႇၼႆ ၸဝ်ႈၵၢင်းသိူဝ်ၼႆႉ ပေႃးတၢင်ႇမၼ်းႁၼ်ဝႆႉ သိုဝ်ႈၼႃႈမၼ်းႁေတႅမ်ႈဢႃႈ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ မႅၼ်ႈဢဝ်ၵူႈၶေႃႈၵူႈၵမ်းဢႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈဝႃႈ။ မၢင်တီႈၼႆႉ ပဵၼ်ၼၢင်းယိင်းႁႃလဵင်ႉၼႃႈႁိူၼ်းၼႃႇ။ ၶဝ်ႈဝၼ်းသၢမ်တႃႇၵေႃႈ ႁႃလဵင်ႉႁဵမ်ႇၵႃး ယေႃႈၵႃႈလဝ်ႈသူ ယေႃႈၵႃႈယႃႈသူ ၸွင်ႇမႅၼ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ်ဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ တူၵ်းတႅမ်ႇယေႃႈပဵင်းလိၼ်ၼႆႉ ၸိူင်ႉႁိုဝ်လႃႇ။ ႁဝ်းမႃးတူၺ်းၶိုၼ်း ပီႈၼွင်ႉတႆးႁဝ်း ပီမႂ်ႇတႆး ၸွင်ႇႁဵတ်းၵၼ်ၵူႈတီႈ။ ပေႃးဝႃႈႁဝ်းႁဵတ်းပွႆးပီမႂ်ႇမႃးၼႆ ၶူဝ်းမႂ်ႇၸွင်ႇသႂ်ႇ သႂ်ႇပၼ်ၶူဝ်းမႂ်ႇယဝ်ႉႁေ မိူဝ်ႈႁဝ်းတေၵႂႃႇႁွင်ႉၵႂၢမ်းၼၼ်ႉၼႆ မၢင်ၸိူဝ်းၵိၼ်ပီႇယႃႇၵႂႃႇ မၢင်ၸိူဝ်းၵိၼ်လဝ်ႈၵႂႃႇ မၢင်ၸိူဝ်းၵိၼ်ၶႃႈၶူးၵႂႃႇ မၢင်ၸိူဝ်းသူႇပႃးယႃႈမႃႉယႃႈၽိူၵ်ႇ ၵႂႃႇထိုင်ၼိူဝ်ၶူင်ႇသတဵတ်ႉသျူဝ်း သမ်ႉၵႂႃႇႁွင်ႉၵႂၢမ်းဢၼ်လႂ် မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶိုၼ်ႈယႂ်ႇ။ ဢဵၼ်ဢၢၼ်းႁဵတ်းသင်ၵေႃႈ ဢဵၼ်ဢၢၼ်းၶိုၼ်ႈယႂ်ႇ ၼႂ်းပုမ်သမ်ႉသႂ်ႇဢီႈသင်ၵႂႃႇ လဝ်ႈယႃႈပီႇယႃႇ ၸွင်ႇတေၶိုၼ်ႈယႂ်ႇလႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ဢေႃႈ ပေႃးၶႂ်ႈၶိုၼ်ႈယႂ်ႇၼႆ မၼ်းဢမ်ႇတၢပ်ႈလူဝ်ႇႁွင်ႉဢဝ်။ ၸွင်ႇၸႂ်ႈ ဢမ်ႇၸႂ်ႈ။ မႄးပႅတ်ႈတီႈတူဝ်တီႈၸႂ်ႁဝ်း လဝ်ႈဢမ်ႇလီဝႄႈ ယႃႈဢမ်ႇလီဝႄႈ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးပဵၼ်ၼၼ် တေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇႁႃႉ၊ တေႁိူဝ်ႈႁိူင်းႁႃႉ ဢမ်ႇႁိူဝ်ႈႁိူင်းႁႃႉ။ မိူဝ်ႈလဵဝ်ၼႆႉ တူၺ်း ႁူဝ်ပီမႂ်ႇတႆးႁဝ်း ပူၼ်ႉၵႂႃႇလၢႆပီၵေႃႈ ဢမ်ႇႁၼ်ၶိုၼ်ႈယႂ်ႇမႃးၵႂၢမ်းၼႆႉ ၶိုၼ်ႈယႂ်ႇၼိူဝ်ၶူင်ႇသတဵင်ႈ ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ၸဝ်ႈႁတ်းဝႃႈ ပေႃးဝႃႈႁဝ်းၵုမ်ႇၵိၼ်လဝ်ႈသူႇယၢဝ်းတႄႉ ႁွင်ႉ ၵႃႈၶႂ်ႈႁွင်ႉ ႁွင်ႉၼိူဝ်ၶူင်ႇသတဵင်ႈၼၼ်ႉ တေႃႇၶဵဝ်ႈမၼ်း ပေႃးဢမ်ႇမီးႁေသေၵေႃႈ မၼ်းဢမ်ႇၶိုၼ်ႈယႂ်ႇလႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ႁွင်ႉတေႃႇမၼ်း ပေႃးတၢႆၵႂႃႇၼိူဝ်ၶူင်ႇသတဵင်ႈၵေႃႈ ၸွင်ႇတေၶိုၼ်ႈယႂ်ႇလႆႈ။ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈႁဵတ်းႁိုဝ်လႃႇ။ လူဝ်ႇၼုင်ႈၶူဝ်းမႂ်ႇမႂ်ႇႁေ မႆႉႁုင်းမႆႉႁႆး ဢၼ်လႂ်တူၼ်ႈယႂ်ႇၵေႃႈ လူဝ်ႇၶိုၼ်ႈၼၼ်ႉၵူၺ်းဢႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ တႄႉဝႃႈ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈမႄးတီႈတူဝ်ႁဝ်းၸႂ်ႁဝ်း ဢၼ်လႂ်ဢမ်ႇလီ လူဝ်ႇဝႄႈပႅတ်ႈ။ ဢၼ်လႂ်ဢမ်ႇလီ တေလႆႈႁႅင်းၵေႃႈ တေလႆႈဝႄႈပႅတ်ႈ။ ပေႃးပဵၼ်ၼၼ် ဢၼ်ၸဝ်ႈၵၢင်းသိူဝ်ဝႃႈ ၵၢပ်ႈၵူၼ်းတူၵ်းတႅမ်ႇ ယေႃႈပဵင်းလိၼ်ၼႆ ၸွင်ႇတေၺႃးႁဝ်းယဝ်ႉ။ ၺႃးႁဝ်းယဝ်ႉ။ ၵၢပ်ႈၵူၼ်းတူၵ်းတႅမ်ႇ ယေႃႈပဵင်းလိၼ်၊ ၵၢပ်ႈၶုၼ်ဢမ်ႇမီးသိၼ် ၵိၼ်မိူင်းဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ တိုၼ်းမီးသိၼ်ႁေဢိတ်းဝႃႈၼႆ ၸွင်ႇမီး။ မီး။ ၸဝ်ႈၵၢင်းသိူဝ်ဝႃႈတႄႉ ၽႂ်ဝႃႈၵေႃႈ ၸဝ်ႈၵၢင်းသိူဝ်ဝႃႈ မီးႁေဢိတ်းၼႆဝႃႈၼႆၼႃႇ။ ၸိုဝ်ႈဢမ်ႇၸႂ်ႈၼႆၵေႃႈ မၼ်းႁူႉၵၼ်ႁူႉလူး။ ၵၢပ်ႈၶုၼ်မီးသိၼ်ၵိၼ်မိူင်း၊ ၵၢပ်ႈၵူၼ်းလိူင်း သွၵ်ႈတႂ်ႈသွၵ်ႈၼိူဝ်ဝႃႈ။ ၵၢပ်ႈၵူၼ်းလိူင်းႁႅင်း သွၵ်ႈတႂ်ႈသွၵ်ႈၼိူဝ်။ ၵမ်းဝႃႈ ႁိူၼ်းၼၼ်ႉ ပိူၼ်ႈမႃးၽွၵ်ႈဝႃႈ၊ ၵမ်းဝႃႈ ဝၢၼ်ႈၼၼ်ႉ ပိူၼ်ႈမႃးယိုဝ်းၵိၼ်မူၵိၼ်ၵႆႇ၊ ပိူၼ်ႈမႃးဢဝ်ငိုၼ်းဢဝ်ၶမ်းၶဝ်ၵႂႃႇ၊ ပိူၼ်ႈမႃးဢဝ်ၶဝ်ႈဢဝ်ၽၵ်းၶဝ်ၵႂႃႇ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းလိူင်း သွၵ်ႈတႂ်ႈသွၵ်ႈၼိူဝ်ၼႆႉၵေႃႈ ၸွင်ႇမႅၼ်ႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းဝႃႈ။ ၵၢပ်ႈဢီႈသင်ၵေႃႈ သိူဝ်ယဵၼ်းႁၢႆႉပဵၼ်ၵူၼ်း။ ဢၼ်ဝႃႈ ပေႃးႁဝ်းမႃးတူၺ်း မေႃၵႂၢမ်းၶဝ် မေႃလိၵ်ႈႁဝ်းၶဝ် မိူဝ်ႈၵူႈပွၵ်ႈၵႆႉလႄႈဝႃႈ ၶိူဝ်းတႆးၶႆးသိူဝ် ၶိူဝ်းသၢင်ၼႆ။ တႆးၼႆႉပဵၼ်မဵဝ်းသင်ၵေႃႈ ၶိူဝ်းသိူဝ်ၼႆဝႃႈ ပဵၼ်ၶိူဝ်းသင် ၶိူဝ်းသိူဝ်။ ၵူၺ်းႁဝ်းမႃးတူၺ်းမိူဝ်ႈလဵဝ်ၼႆႉ ဢၢပ်ႈတေၶႂ်ႈယဵၼ်းပဵၼ်ႁဵၼ်ၵႂႃႇဢဝ်ယူႇၼေႃႈ။ သိူဝ်ၼႆႉ မဵဝ်းႁၢႆႉႁႃႉ မဵဝ်းငႄႈဢႃႈ။ မၼ်းၼႃႇ ပေႃးႁၢႆႉမႃး ဢၢပ်ႈၶႂ်ႈပဵၼ်ႁဵၼ်ၵႂႃႇဢဝ်ႁိုဝ်ၼႆၵႂႃႇ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း ဢၼ်ၸဝ်ႈၵၢင်းသိူဝ်ဝႃႈၼႆတႄႉ သင်ဝႃႈ ပီႈၼွင်ႉတႆး ႁဵတ်းသင်ၵေႃႈ ဢမ်ႇၸႅၵ်ႇၵၼ် ဢမ်ႇႁဵတ်းသင်ၵၼ် ဢမ်ႇၸႅၵ်ႇၵၼ် ပဵၼ်ၼမ်ႉၼိုင်ႈၸႂ်လဵဝ် ပဵၼ်သင်ၵေႃႈ ပေႃးပဵၼ်ၼၼ်တႄႉၼႆ ၶဝ်ဢမ်ႇတၢပ်ႈလူဝ်ႇၽၢတ်ႇႁိူၼ်းၽၢတ်ႇယေး ဢမ်ႇတၢပ်ႈလူဝ်ႇၽၢတ်ႇမေးၽၢတ်ႇလုၵ်ႈ ဢမ်ႇတၢပ်ႈလူဝ်ႇၽၢတ်ႇဢူႈၽၢတ်ႇမႄႈႁေ ပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ႁဵတ်းၵၢၼ်တႃႇၵႅတ်ႇၶႄ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းဝႃႈ။ ပေႃးဝႃႈႁဝ်းၽွမ်ႉၵၼ် ပေႃးဝႃႈႁဝ်းႁဵတ်းသင်ၵၼ် မိူဝ်ႈလဵဝ်ၼႆႉ ၸွင်ႇပႃးၽွမ်ႉၵၼ် ပႆႇၽွမ်ႉ။ ႁဝ်းၵႂႃႇမိူင်းမၢၼ်ႈၼႆ ၸဝ်ႈၶဝ်ယၢမ်ႈၵႂႃႇသွၼ်လိၵ်ႈမိူင်းမၢၼ်ႈၼေႃႈ။ ပေႃးပိူၼ်ႈထၢမ်ႁဝ်းၼႆ ၸဝ်ႈသၢင်ႇပဵၼ်ၶိူဝ်းသင် ႁဝ်းဝႃႈပဵၼ်တႆးၼႆၵေႃႈယဝ်ႉ ပိူၼ်ႈသိုပ်ႇထၢမ်ဢဝ်။ ႁဝ်းတႆးတေႃႇတႆးၵႂႃႇၺႃးၵၼ်ၼႆ ပဵၼ်ၶိူဝ်းသင် ပဵၼ်တႆး တႆးသင် သမ်ႉမႃးၼႆထႅင်ႈဢႃႈ။ ဢၼ်တႆးသင်ၼၼ်ႉၼႃႇ ၵမ်းၼႆႉ ယူႇၸမ်ၼမ်ႉမၢဝ်း ပိူၼ်ႈႁွင်ႉသင် တႆးမၢဝ်း၊ ယူႇတၢင်းပွတ်းမိူင်းၶွၼ် ပိူၼ်ႈႁွင်ႉသင် တႆးၶွၼ်၊ ယူႇတၢင်းမိူင်းၼိူဝ် ပိူၼ်ႈႁွင်ႉတႆးသင် တႆးၼိူဝ်၊ ယူႇၸမ်ၼမ်ႉၶိုၼ် ပိူၼ်ႈႁွင်ႉတႆးသင် တႆးၶိုၼ်။ ၵၢမ်ႇလီဝႃႈ ၵၢမ်ႇလီ ယေႃးၵီႇႁဝ်းၶဝ် ပီႈၼွင်ႉတႆးႁဝ်း ဢၼ်ယူႇၼမ်ႉတူႈၼၼ်ႉ ပိူၼ်ႈႁွင်ႉတႆးတူႈ။ တႄႉဝႃႈ ႁဝ်းပဵၼ်တႆးၼႆႉ ယႃႇပေဝႃႈ တႆးၼၼ်ႉတႆးၼႆႉ တေလႆႈဝႃႈ တႆးၶိူဝ်းလဵဝ်ၼႆဝႃႈ။ တႆးဢီႈသင်ၵေႃႈ ပေႃးဝႃႈ တႆးၶိူဝ်းလဵဝ် ပဵၼ်ၼမ်ႉၼိုင်ႈၸႂ်လဵဝ်ႁေ မိူၼ်ၸိူင်ႉၼင်ႇႁဝ်းဝႃႈ ၼမ်ႉၶုၼ်ႇၵေႃႈ ပႃးၵၼ်သႂ် ပဵၼ်ၼမ်ႉၼိုင်ႈၸႂ်လဵဝ် ၽႂ်ၵေႃႈဢမ်ႇၸႅၵ်ႇၽႂ်ႁေ ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်မႄးပဵၼ်မႃး ပေႃးဝႃႈၼႆတႄႉၵေႃႈ မိူင်းႁဝ်းတေၶိုၼ်ႈယႂ်ႇၼႆဝႃႈ ၸဝ်ႈၵၢင်းသိူဝ်ဝႃႈ။ ပေႃးၽွမ်ႉၵၼ်ၼႆ ၸွင်ႇတေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇဢႃႈ၊ တေၶိုၼ်ႈယႂ်ႇ ၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆ ၵမ်းၼႆႉ ႁဝ်းမႃးတူၺ်း ယွၼ်ႉသင်လႄႈ ပႆႇၶိုၼ်ႈယႂ်ႇလႃႇ ပေႃးဝႃႈၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ် ယွၼ်ႉပိူဝ်ႈသင်ၵေႃႈ ဢၼ်ႁဝ်းပႆႇၶိုၼ်ႈၼႆႉ ပႆႇၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈသင်။ ပေႃးၼၼ် ႁဝ်းတေၽွမ်ႉမိူဝ်ႈလႂ်။ လႂ်ၵေႃႈ ၶိုၼ်ႈယႂ်ႇမိူဝ်ႈၼၼ်ႉၼေႃႈ၊ တွင်းဝႆႉႁဵတ်းၼႆႁႄႉလႃႇၼေႃႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း။ ၵမ်းၼႆႉ ထႅင်ႈၶေႃႈၼိုင်ႈ သမ်ႉဝႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆဝႃႈ။ ထႅင်ႈၶေႃႈၶိုၼ်းဝႃႈႁိုဝ်ၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆ။ ပေႃးဝႃႈ ပီႈၼွင်ႉတႆး ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ်ၶဝ်ႈယဵၼ် ပႃးၵၼ်ဢုၼ်ႇၼမ်ႉၶုၼ်ႇ ပႃးၵၼ်သႂ်ၼမ်ႉၼိုင်ႈၸႂ်လဵဝ်မႃးယဝ်ႉ ပေႃးဝႃႈၼႆ ပီႈၼွင်ႉတႆးႁဝ်း ဢၼ်ၵႂႃႇမီးဢမေႇရိၵၢၼ်ႇ မီးဢႃႈ၊ ၵႂႃႇမီးၸပၢၼ်ႇ မီးဢႃႈ၊ ၵႂႃႇမီးမိူင်းၶႄႇ မီးဢႃႈ၊ ၸိူဝ်းၼၼ်ႉၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းၼႆ တေၶိုၼ်းမႃးယူႇၼႂ်းဝၢၼ်ႈၼႂ်းမိူင်းႁဝ်းႁေ ယုၵ်ႉယွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆဝႃႈ။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလႄႈ ၸဝ်ႈၵၢင်းသိူဝ်ဝႃႈ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းၵေႃႈ ၸွင်ႇပႃးပဵၼ်မႃး၊ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၵေႃႈ ၸွင်ႇပႃးပဵၼ်မႃး။ ယွၼ်ႉသင် ပေႃးဝႃႈပႆႇပဵၼ်မႃးၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ်။ ယွၼ်ႉပိူဝ်ႈသင်ၵေႃႈ ပေႃးဝႃႈၽွမ်ႉၵၼ်မိူဝ်ႈလႂ်ၵေႃႈၼႆ ႁဝ်းၶိုၼ်ႈယႂ်ႇမိူဝ်ႈၼၼ်ႉယဝ်ႉၼႆဝႃႈ ၸဝ်ႈၵၢင်းသိူဝ်ဝႃႈ။ ၸွင်ႇပွင်ႇၸႂ်ႁိုဝ်။ ပေႃးဝႃႈပွင်ႇၸႂ်ၼႆၵေႃႈ ႁဝ်းဝႆႉၵၼ်ၼႆႁေ ဢၼ်မႃႇၵထၸဝ်ႈၵၢင်းသိူဝ်ၼႆႉၼေႃႈ။ သႃႇထု သႃႇထု သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉၶႃႈ ပွႆးသၢင်ႈလွင်ႈၸၢင်ႉလွင်ႈၵျွင်းပဵင်းလူင်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇၵၼ်ၶႃႈ ပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇတီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႈသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်းပုၵ်ႉၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ ၽိတ်ႈပၢင်မိူဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီးၶႃႈ တီႈၼႂ်းၵႄႈၵၢင်ဝဵင်းလမ်းပၢင်း သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵႄႈၵႃးတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈသတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 6 မႂ်ႇ တေမီးဝၼ်းၸၼေႇ ဝၼ်းသဝ် တီႈ 25 တၼင်းၼူၺ်ႇ ဝၼ်းတိတ်ႉ တီႈ 26 ၵျႃႇတေႇ ၵျႃႇသပတေး ဝၼ်းၽတ်း တီႈ 30 ၶႃႈ ဝၼ်းၽိတ်ႈၶႃႈ။ ၵွပ်ႈပိူဝ်ႈလိူၼ် 6 တေမူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉတႆး တေပဵၼ်လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇလႆႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႇၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႇ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႇၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗသံဃာနုဘာဝေန သဒႃ သုခီ ဘဝန္တု တေ။